ၶေႇ မႂ်ႇသုင်ၵူႈၵေႃႉ တီႈၶဝ်ႈမႃး zkstudio.com ၶွင်ႁဝ်း။ မိူဝ်ႈၼႆႉ ႁဝ်းတေမႃးသႃႇထိတ်ႉၼႄ လၢႆးဢူၼ်းငိုၼ်းၼႂ်းတူႈ လူၺ်ႈတီႈဢမ်ႇတွင်ႈၸႂ်ႉဝတ်းၼေႃႈ။ ဝၢဝ်း ဢမ်ႇလႆႈၸႂ်ႉဝတ်းၼေႃႈ၊ ဢမ်ႇလႆႈၸႂ်ႉဝတ်း။ မိူဝ်ႈၼႆႉ ႁဝ်းတေမႃးၸၢမ်းတူၺ်း ဝႃႈမၼ်းတေပဵၼ်ၸိူင်ႉႁိုဝ်ၼႆ ၽၢၵ်ႇၵူတ်းတိတ်းတၢမ်း လႄႈ ၵူတ်းလၢႆႉ ၵူတ်းသျႄး ၸွမ်းၶႃႈၼေႃႈ ၵူႈၵေႃႉ။ မိူဝ်ႈၼႆႉၼႃႇ တီႈတူႈတီႈၶႃႈႁဵတ်းၵေႃႈ ပဵၼ်တူႈၶွင်ၵသိၵွၼ်းၶႃႈၼေႃႈ။ ဢူဝ်ႇၶေႇ ႁဝ်းမႃးလိူမ်ႈတူၺ်းၸွမ်းၵၼ်ၶႃႈ ဝႃႈမၼ်းတေပဵၼ်ၸိူင်ႉႁိုဝ်။ ဢူဝ်ႇၶေႇ။ Let's go. ၶႃႈ မႂ်ႇသုင်ၶႃႈ ၵူႈၵေႃႉၼေႃႈ။ ပေႃးဝႃႈ မိူဝ်ႈလဵဝ် ႁဝ်းၶႃႈမႃးယူႇၼႃႈတူႈထၼႃးၶၢၼ်းႁဵတ်းၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈတေမႃးၵူတ်းတီႈၽၢၵ်ႇငိုၼ်းၵွၼ်ႇၶႃႈၼေႃႈ။ ၵူတ်းတီႈတုမ်ႇၼႆႉၶႃႈ တုမ်ႇတီႈဝႃႈၽၢၵ်ႇငိုၼ်းၶႃႈ။ ယဝ်ႉၵေႃႈ မၼ်းမွၵ်ႇဝႃႈ ฝากเงินเข้าบัญชีธนาคารอื่น ၶႃႈၼေႃႈ။ ဢၼ်ၼႆႉ ႁဝ်းၶႃႈပဵၼ်ၶွင်ၵသိၵွၼ်း ႁဝ်းၶႃႈၽၢၵ်ႇၵသိၵွၼ်းၶႃႈၼႆႉၶႃႈ။ မွၵ်ႇဝႃႈ กรุณาใส่หมายเลขบัญชี 10 หลัก ၶႃႈၼေႃႈ။ ဢူဝ်ႇၶေႇ။ ယဝ်ႉၵေႃႈ หมายเลขบัญชี မႃး ယဝ်ႉၵေႃႈ မွၵ်ႇဝႃႈ ใส่รหัสถูกต้อง ၶႃႈၼေႃႈ။ ၵူတ်း รหัสถูกต้อง မႃး လဵဝ်ႁဝ်းၽၢၵ်ႇထဝ်ႈလႂ်ဝႃႈ လဵဝ်ၵွၼ်ႇၼႃႇ ၽၢၵ်ႇဝႆႉ 2,300။ ဢူဝ်ႇၶေႇ ဢၼ်ၼႆႉႁဝ်းၽၢၵ်ႇဝႆႉ 2,300 ၼေႃႈ။ ပိုတ်ႇ กรุณารอสักครู่ กำลังตรวจ ဢူဝ်ႇၶေႇ ယဝ်ႉၵေႃႈ ရေႃးၶႃႈၼေႃႈ။ ႁဵတ်းၼႆၶႃႈ ဝႆႉၼႆ ယဝ်ႉၵေႃႈ ရေႃး ၼႆႉ ငိုၼ်းၶဝ်ႈမူတ်းယဝ်ႉၼႃႇ 2,300 ယဝ်ႉၵေႃႈ ถูกต้อง လဵဝ်ရေႃးသလိပ်ႉၶႃႈၼေႃႈ။ ဢၼ်ၼႆႉၵေႃႈ ၶိုဝ်းဢူၼ်းပၼ်ယဝ်ႉ ႁဵပ်ႈရွႆႉယဝ်ႉၶႃႈ။ ၸိုဝ်ႈၼၢင်းဢိင်ႇၶမ်းၶႃႈၼေႃႈ။ ၼႆႉ ဢူၼ်းပၼ်ယဝ်ႉ ပဵၼ်ၵူၼ်းဢူၼ်း။ ဢူဝ်ႇၶေႇ ဢူဝ်ႇၶေႇ ဢၼ်ၼႆႉၵေႃႈ ယဝ်ႉယဝ်ႉၶႃႈၼေႃႈ။ ဢၼ်ၼႆႉၵေႃႈ လၢႆးဢူၼ်းငိုၼ်းၶႃႈၼေႃႈ ၶဝ်ႈထၼႃးၶၢၼ်းၵသိၵွၼ်း မိူၼ်ၵၼ်ၼႃႇၶႃႈ။ တႄႇဝႃႈ ႁဝ်းၶႃႈတေဢမ်ႇလႆႈၸႂ်ႉဝတ်းထႅင်ႈမဵဝ်းၶႃႈ၊ ႁဝ်းၶႃႈၽၢၵ်ႇၼႆၶႃႈ။ ဢၼ်ၼႆႉၵေႃႈ တေပဵၼ်မႃးဢူၼ်းတီႈၵသိၵွၼ်း တီႈၵႃႇလူၵ်ႉသူၵ်ႉၶႃႈၼေႃႈ။ ၵေႃႈ ၶျွပ်ႈၵူတ်းလၢႆႉၶႃႈၼေႃႈ ၵူတ်းသျႄးၶႃႈၼေႃႈ၊ ယႃႇလိုမ်းၵူတ်းတိတ်းတၢမ်းပၼ်ၸွမ်းၶႃႈ။ ဢၼ်ၼႆႉၵေႃႈ မႃးဢူၼ်းပၼ်တႆးၵေႃႉၶႃႈ မိူဝ်ႈၼႆႉ။ ဢူဝ်ႇၶေႇ ယိၼ်းလီၸူမ်းၶႃႈ မီးၵႃႈၼႆႉၶႃႈ။ ၶျူဝ်းၼွႆႉ ၶျူဝ်းၼွႆႉ ยกมือหน่อย ဢူဝ်ႇၶေႇ ၼႆႉလႄႈ ဢူဝ်ႇၶေႇ မီးၽဵင်းၵႃႈၼႆႉၶႃႈ။ မိူဝ်ႈၼႆႉ ႁဝ်းၵေႃႈမႃးလၢတ်ႈၼႄၵႃႈၼႆႉၶႃႈ လၢႆးႁဵတ်း လၢႆးဢူၼ်းငိုၼ်းၶႃႈၼေႃႈ။ မၢင်ၵေႃႉ ႁဝ်းၶႃႈၵေႃႈ ဢမ်ႇႁူႉတႄႉၶႃႈၼေႃႈ၊ ပေႃးဝႃႈ ႁဝ်းၶႃႈဢမ်ႇႁဵတ်းတူၺ်းၶႃႈၼေႃႈ။ ႁဝ်းၶႃႈၵေႃႈ တီႈတူႈမၼ်းၵေႃႈ တေမီးဝႃႈ ၶဵၼ်ဝႃႈ ၽၢၵ်ႇငိုၼ်းၼႆၶႃႈၼေႃႈ။ တီႈတူႈၼၼ်ႉၼႃႇ ႁဝ်းၶႃႈၵူတ်းတီႈၽၢၵ်ႇငိုၼ်း၊ ပေႃးဝႃႈ ၵူတ်းတီႈၽၢၵ်ႇငိုၼ်းယဝ်ႉၼႆ မၼ်းတေမီးၶိုၼ်ႈမႃး ႁႂ်ႈႁဝ်းၶႃႈလိူၵ်ႈသႂ်ႇ รหัส หมายเลขบัญชี ၼၼ်ႉၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈ သႂ်ႇหมายเลขบัญชี ၶွင်ၵေႃႉႁဝ်းၶႃႈတေဢူၼ်း၊ ဢမ်ႇၼၼ်ၵေႃႈ ဢူၼ်းၶဝ်ႈၶွင်ႁဝ်းၵေႃႈ သႂ်ႇหมายเลขบัญชี ၶွင်ႁဝ်းၶႃႈၼေႃႈ။ ဢၼ်ၼႆႉ မိူၼ်ႁဝ်း မိူၼ်ၸိူင်ႉဝႃႈ ႁဝ်းၶႃႈၽၢၵ်ႇငိုၼ်းၶဝ်ႈပၼ်ႇၶျီးၶွင်ႁဝ်းၼၼ်ႉၼႃႇၼေႃႈ။ ဢေႃႈၶႃႈ ၼႆႉၵေႃႈ မၼ်းတေမီးၸိူင်ႉၼႆၶႃႈ။ ယဝ်ႉၵေႃႈ ပေႃးၶႂ်ႈၼၼ်ႉယဝ်ႉ ႁႂ်ႈတူၵ်းလူင်းပၼ်၊ ပေႃးတူၵ်းလူင်းပၼ်ယဝ်ႉၼႆ မၼ်းၸိူင်ႉၼၼ်ၼႃႇ၊ ပေႃးၶႃႈတူၵ်းလူင်းပၼ်ယဝ်ႉၼႆ မၼ်းတေႁႂ်ႈႁဝ်းၶႃႈ မၼ်းတေပိုတ်ႇၽႃၶိုၼ်ႈမႃးၼႃႇ၊ ပိုတ်ႇၽႃၶိုၼ်ႈမႃး မႃးလႆႈၵမ်းၵွၼ်ႇၼႃႇ။ ဢူဝ်ႇၶေႇ တႆးၵေႃႉၵူႈၵေႃႉ ဢၼ်တီႈမႃးတူၺ်းၼႂ်းၶျွင်ႈယူႇထုပ်ႉၶွင်ႁဝ်းၵေႃႈ ဢၼ်တီႈဝႃႈ ၵူႈၼႆႉၵေႃႈ တူၺ်းၸွမ်းၼႆၼေႃႈ။ ဢူဝ်ႇၶေႇ ဢၼ်ၼႆႉၵေႃႈ မီးၽဵင်းၵႃႈၼႆႉၶႃႈ။ ဢူဝ်ႇၶေႇ ၵေႃႈပႃး ไว้เจอกันใหม่ในคลิปต่อไป อย่าลืมกดไลค์ กดแชร์ กดติดตามปันจ้อง